ၵူၼ်းၼႂ်းလုမ်ႈၾႃႉတင်းသဵင်ႈၼႆႉ ႁူဝ်ၼပ်ႉၵူၼ်း 199 ပုၼ်ႈၼၼ်ႉ တင်းသုင်တေဢမ်ႇလိူဝ်လႆႈ 600 ပၢႆၶႃႈ။ ၵူၺ်းၵႃႈ ၵူၼ်းဢၼ်လၢၵ်ႇလၢႆးဢၼ်သုင်လိူဝ်သေ 600 ပၢႆၼၼ်ႉၵေႃႈမီးၶႃႈဢေႃႈ။ မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ပိူင်ႁဝ်းၶႃႈ ႁပ်ႉႁူမ်ၸူမ်းတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၵူၼ်းဢၼ်သုင်လိူဝ်သေပိူၼ်ႈ 10 ၵေႃႉ ၼႂ်းလုမ်ႈၾႃႉၼၼ်ႉၶႃႈဢေႃႈ။ မၢႆထီႉ 10 မီးၸိုဝ်ႈဝႃႈ ပရႃႇႁိမ်ႇ တႃႇၵီႇၵူဝ်ႇ ၵိူတ်ႇတီႈမိူင်းမူဝ်ႇရူဝ်ႇၵူဝ်ႇ မိူဝ်ႈ 1982။ တၢင်းသုင်မၼ်းၸၢႆးတႄႉၵေႃႈ မီး 8 ထတ်း 1 ပႅၵ်ႉ။ ပေႃးမႃးၼပ်ႉသႅၼ်ႇတီႇမီႇတႃႇၼႆ တေမီးယူႇ 246 သႅၼ်ႇတီႇမီႇတႃႇၼႆၶႃႈဢေႃႈ။ မၢႆထီႉၵဝ်ႈ ပဵၼ် ပႃႇထရႃႇၵီႇ ဢူဝ်ႇပီႇရီႇယၼ်ႇ ၵူၼ်းမိူင်းဢိၼ်းတီးယႃး ၵိူတ်ႇမိူဝ်ႈ 1760 လူႉတၢႆၵႂႃႇမိူဝ်ႈ 1806။ တၢင်းသုင်မၼ်းၸၢႆးမီး 8 ထတ်း 1 ပႅၵ်ႉ ဢမ်ႇၼၼ် 246 သႅၼ်ႇတီႇမီႇတႃႇၼႆၶႃႈဢေႃႈ။ မၢႆထီႉပႅတ်ႇ မီးၸိုဝ်ႈဝႃႈ ပိၵႃႇ ဢၢပ်ႇပႄႇ ပဵၼ်ၵူၼ်းမိူင်းဢိၼ်းတီးယႃး ၵိူတ်ႇမိူဝ်ႈ 1986 လူႉတၢႆမိူဝ်ႈ 2007။ တၢင်းသုင်မၼ်းၸၢႆးၵေႃႈ တေမီးယူႇ 8 ပေ 2 ပႅၵ်ႉ ဢမ်ႇၼၼ် 249 သႅၼ်ႇတီႇမီႇတႃႇ။ မၼ်းၸၢႆးယၢမ်ႈပေႃႉၸိူင်းပႃးၼႂ်းၸိုင်ႈႁေႃးလီးဝုတ်ႉၶႃႈဢေႃႈ။ မၢႆထီႉၸဵတ်း မီးၸိုဝ်ႈဝႃႈ ပႃႇၼႅတ်ႉ ၶူၼ်ႇၼီႇ ပဵၼ်ၵူၼ်းမိူင်းဢမေႇရိၵၢၼ်ႇ ၵိူတ်ႇမိူဝ်ႈ 1897 လူႉတၢႆၵႂႃႇမိူဝ်ႈ 1921။ တၢင်းသုင်မၼ်းၸၢႆးတေမီး 8 ပေ 2 ပႅၵ်ႉ ဢမ်ႇၼၼ် 249 သႅၼ်ႇတီႇမီႇတႃႇ။ ၽွင်းဢႃႇယုမၼ်းလႆႈ 24 25 ၼၼ်ႉ တၢင်းသုင်မၼ်းမီး 6 ပေပၢႆယဝ်ႉၶႃႈ။ မၢႆထီႉႁူၵ်း မီးၸိုဝ်ႈဝႃႈ ထူၼ်ႇ ၵူဝ်ႇႁေႇလႃႇ ပဵၼ်ၵူၼ်းမိူင်းဢမေႇရိၵၢၼ်ႇ ၵိူတ်ႇမိူဝ်ႈ 1925 လူႉတၢႆ 1981။ တၢင်းသုင်မၼ်းၸၢႆးမီး 8 ထတ်း 2 ပႅၵ်ႉ ဢမ်ႇၼၼ် 249 သႅၼ်ႇတီႇမီႇတႃႇ။ မၼ်းၸၢႆးပဵၼ်ၵူၼ်းၵႃႉၵေႃႉၼိုင်ႈၶႃႈ။ မၢႆထီႉႁႃႈ ပဵၼ် သႃႇတၼ်ႇ ၵူဝ်ႇသႅၼ်ႇ ပဵၼ်ၵူၼ်းမိူင်းတူႇရၵီႇ ၵိူတ်ႇမိူဝ်ႈ 1982။ တၢင်းသုင်မၼ်းၸၢႆးမီး 8 ထတ်း 2.8 ပႅၵ်ႉ ဢမ်ႇၼၼ် 251 သႅၼ်ႇတီႇမီႇတႃႇ။ မၢႆထီႉသီႇ မီးၸိုဝ်ႈဝႃႈ ၾီႇၼူဝ်ႇ မၢႆႇရၢႆႇၼီႇ ပဵၼ်ၵူၼ်းမိူင်းဢိသရေး ၵိူတ်ႇမိူဝ်ႈ 1909 လူႉတၢႆ 1963။ တၢင်းသုင်မၼ်းၸၢႆးမီး 8 ထတ်း 3 ပႅၵ်ႉ ဢမ်ႇၼၼ် 251 သႅၼ်ႇတီႇမီႇတႃႇ။ မၼ်းယၢမ်ႈၶဝ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်းမိူင်းၾရင်ႇသဵတ်ႈၼႆၶႃႈဢေႃႈ။ မၢႆထီႉသၢမ် မီးၸိုဝ်ႈဝႃႈ ၸွၼ်ႇ ဢႅပ်ႉ ၶႃႇရူဝ်ႇ ၵူၼ်းမိူင်းဢမေႇရိၵၢၼ်ႇ ၵိူတ်ႇမိူဝ်ႈ 1932 လူႉတၢႆ 1969။ တၢင်းသုင်မၼ်းမီး 8 ထတ်း 7.75 ပႅၵ်ႉ ဢမ်ႇၼၼ် 263 သႅၼ်ႇတီႇမီႇတႃႇ။ မိူဝ်ႈဢႃႇယုမၼ်းမီးလႆႈ 17 ၼၼ်ႉ မၼ်းသုင် 6 ပေပၢႆယဝ်ႉၶႃႈ။ မၢႆထီႉသွင် မီးၸိုဝ်ႈဝႃႈ ၸွၼ်ႇ ရူဝ်ႇၵႅၼ်ႇ ပဵၼ်ၵူၼ်းမိူင်းဢမေႇရိၵၢၼ်ႇ ၵိူတ်ႇမိူဝ်ႈ 1868 လူႉတၢႆ 1905။ တၢင်းသုင်မၼ်းမီး 8 ပေ 8 ပႅၵ်ႉ ဢမ်ႇၼၼ် 264 သႅၼ်ႇတီႇမီႇတႃႇ။ တၢင်းသုင်မၼ်းယၢဝ်းထိုင် 110 ပႅၵ်ႉၼႆၶႃႈဢေႃႈ။ မၢႆထီႉၼိုင်ႈ ပဵၼ် ရေႃးပၢတ်ႉ ဝႃႇတူဝ်ႇ ပဵၼ်ၵူၼ်းမိူင်းဢမေႇရိၵၢၼ်ႇ ၵိူတ်ႇမိူဝ်ႈ 1918 လူႉတၢႆ 1940။ တၢင်းသုင်မၼ်းၸၢႆးမီး 8 ထတ်း 11.1 ပႅၵ်ႉ ဢမ်ႇၼၼ် 272 သႅၼ်ႇတီႇမီႇတႃႇၼႆၶႃႈဢေႃႈ။ ၵူၼ်းဢၼ်သုင်ယၢဝ်းလိူဝ်သေပိူၼ်ႈ 10 ၵေႃႉ ၼႂ်းလုမ်ႈၾႃႉ ဢၼ်ၶဝ်တၢင်ႇလၢတ်ႈၼႄပီႈၼွင်ႉၶဝ်မႃးၼႆႉ ၵမ်ႈၽွင်ႈၵေႃႈ ယင်းတိုၵ်ႉမီးသၢႆၸႂ်ယူႇ၊ ၵမ်ႈၽွင်ႈၵေႃႈ လူႉသဵင်ႈၵႂႃႇယဝ်ႉၶႃႈ။ သင်ဝႃႈ ဝီႇတီႇဢူဝ်ႇႁဝ်းၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈဝႃႈၼႆၸိုင် ယႃႇပေလိုမ်း လၢႆႉ လႄႈ သပ်ႉသၶရၢႆႉ ပၼ်ၶႃႈ။ မႂ်ႇသုင်ၶႃႈ။